မႂ်ႇသုင်ၶႃႈ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းၵၢၼ်မိူင်းၵၢၼ်သိုၵ်း တီႈၼႂ်းမိူင်းၶႄႇ မိူဝ်ႈလဵဝ်ၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်း တီႈဢၼ်ယႂ်ႇဝႆႉယူႇၵေႃႈဝႃႈလႆႈၼႆၶႃႈၼေႃႈ။ မိူဝ်ႈၼႆႉၵမ်းလဵဝ်ၶႃႈ ဝၼ်းထီႉ 26 လိူၼ်ထူၼ်ႈ 1 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဢိင်ၼိူဝ်မိူဝ်ႈဝူင်ႈဝၢင်းတီႈပူၼ်ႉမႃးၼၼ်ႉၶႃႈ ယူႇတီႈႁွင်ႈၵၢၼ်လူင်ၾၢႆႇၵႅတ်ႇၶႄမိူင်းၶႄႇ လႆႈဢွၵ်ႇမႃးပိုၼ်ၽၢဝ်ႇသင်ႇၵူတ်ႇထတ်း ၽူႈယႂ်ႇၵူၼ်းလူင်ၼႂ်းသိုၵ်း သွင်ၵေႃႉသွင်တၼ်းႁဵင်းၼႆၶႃႈ။ ဢေႃႈ ၼၼ်ႉတႄႉၵေႃႈ ပဵၼ်ၸွမ်သိုၵ်းလူင် ၸၢင်ႇယူႇသီႇ လႄႈ ၸွမ်သိုၵ်းလူင် လဵဝ်ၸိူၼ်ႉလီႇၶႃႈ။ တင်းသွင်တၼ်းႁဵင်းၼႆႉ တေလႆႈဝႃႈပဵၼ်တၼ်းႁဵင်းဢၼ်သုင်လႄႈ ပဵၼ်ၽူႈလူင်ႉလႅၼ်ႇ ၵဵဝ်ႇလူၺ်ႈလွင်ႈၵၢၼ်ဝၢင်းၽႅၼ်ၵၢၼ်သိုၵ်းၵၢၼ်တိုၵ်းၼႆဢေႃႈ။ လွင်ႈတၢင်းတီႈဢၼ်ထုၵ်ႇၺႃးသင်ႇၵူတ်ႇထတ်းၼႆႉတႄႉၵေႃႈ ယွၼ်ႉပိူဝ်ႈဝႃႈ မီးလွင်ႈလီထၢင်ႇထိူမ် လွင်ႈႁဵတ်းတၢင်းသၢင်ႈ လွင်ႈပူၼ်ႉပႅၼ်ဝိၼႄး လွင်ႈၶေႃႇရပ်ႉသျိၼ်ႇ လွင်ႈၵိၼ်သူးၵိၼ်လၢပ်ႈ လႆႈၸိူဝ်းၼႆႉၶႃႈ။ The Wall Street Journal ၶႃႈ ဢၼ်ၼႆႉၵေႃႈပဵၼ်သိုဝ်ႇယႂ်ႇၶွင်ဢမေႇရိၵၼ်ႇဢၼ်ၼိုင်ႈၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၸွမ်သိုၵ်းလူင်ၸၢင်ႇ ဢႃႇယုဢသၢၵ်ႈ 75 ပီၼၼ်ႉၼႆ တေလႆႈဝႃႈပဵၼ်ၽူႈယႂ်ႇၵူၼ်းလူင် ၽူႈဢၼ်မီးတၼ်းႁဵင်းဢၼ်သုင် တီႈၼႂ်း PLA ၼႂ်းတပ်ႉသိုၵ်းၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈထုၵ်ႇၺႃးထၢင်ႇထိူမ်ဝႃႈ မီးလွင်ႈသူင်ႇတေႃႇၶေႃႈမုၼ်းလပ်ႉ ၵဵဝ်ႇလူၺ်ႈလွင်ႈၶူင်းၵၢၼ်ၼိဝ်းၶလီးယႃးၶွင်ၶႄႇၼႆႉ ပၼ်တီႈဢမေႇရိၵၼ်ႇၼႆၶႃႈဢေႃႈ။ လိူဝ်သေၼၼ်ႉၼႆၶႃႈ ယင်းမီးလွင်ႈထၢင်ႇထိူမ်ပႃးဝႃႈ ႁပ်ႉၵိၼ်သူးၵိၼ်လၢပ်ႈ ႁပ်ႉသူးႁပ်ႉလၢပ်ႈ တီႈၽူႈမီးပုၼ်ႈၽွၼ်းၶဝ် ပိူဝ်ႈတႃႇလႆႈတမ်ၼႅင်ႇတၼ်းႁဵင်းမႃး လႆႈၸိူဝ်းၼႆႉပႃးထႅင်ႈလူးၵွၼ်ႇၼႆၶႃႈ။ ၼွၵ်ႈလိူဝ်သေၼႆႉယဝ်ႉၼႆ ၸွမ်သိုၵ်းလူင်ၸၢင်ႇၼႆႉၼႆ ယင်းၺႃးၵူတ်ႇထတ်းပႃး ၵဵဝ်ႇလူၺ်ႈလွင်ႈၵၢၼ်ၸတ်းၵၢၼ်ဝၢင်းၽႅၼ် တီႈၼႂ်းတပ်ႉသိုၵ်း PLA ႁူမ်ႈပႃးထိုင်လွင်ႈၸႂ်ႉဢႃႇၼႃႇဢမ်ႇၼၢတ်ႈၵႂႃႇၼႂ်းတၢင်းတီႈဢမ်ႇထုၵ်ႇဢမ်ႇမႅၼ်ႈ လႆႈၸိူဝ်းၼႆႉၼႆၶႃႈ။ လွင်ႈဢၼ်ထၢင်ႇထိူမ်တင်းသဵင်ႈတင်းမူတ်းဢၼ်ဝႃႈမႃးၼႆႉ သင်ထတ်းတူၺ်းႁဵဝ်ႇၵေႃႈ မၼ်းပဵၼ်တႄႉ ပေႃးဝႃႈၼႆတႄႉၵေႃႈ မၼ်းၵေႃႈပဵၼ်ဢၼ်ႁၢဝ်ႈႁႅင်းဝႆႉယူႇၼင်ႇၵဝ်ႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ လွင်ႈသင်ႇၵူတ်ႇထတ်းၼႂ်းပွၵ်ႈၵမ်းၼႆႉၶႃႈၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလိုဝ်းလင်လႄႈ ပဵၼ်လွင်ႈတီႈဢၼ်ၽူႈမီးပုၼ်ႈၽွၼ်းၸၼ်ႉပႃႈသုင်ၶဝ် ၼႂ်း PLA ၼႆႉၵေႃႈ မီးလွင်ႈတိုၼ်ႇသၢၼ်ၵၼ်ဝႆႉယူႇ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ တေလႆႈဝႃႈပဵၼ်လွင်ႈသင်ႇၵူတ်ႇထတ်း ၵႂၢတ်ႇလၢင်ႉ ၽူႈယႂ်ႇၵူၼ်းလူင် ၽူႈဢၼ်မီးတမ်ၼႅင်ႇတၼ်းႁဵင်းသုင် ဢၼ်ၵိၼ်သူးၵိၼ်လၢပ်ႈ ပွၵ်ႈၵမ်းယႂ်ႇသုတ်း ၼပ်ႉတင်ႈတႄႇ မိူဝ်ႈပၢၼ်ၸွမ်ၸိုင်ႈ မဝ်ႇၸိူဝ်ႇတုင်းၼႆၼေႃႈ မိူဝ်ႈၽွင်းပီ 2519 ၼၼ်ႉၼႆၶႃႈဢေႃႈ။ လိူဝ်သေၼၼ်ႉယဝ်ႉၼႆၶႃႈ လွင်ႈဢၼ်လႆႈသင်ႇၵူတ်ႇထတ်း ဢၼ်ပဵၼ်ၸွမ်သိုၵ်းလူင်ၸၢင်ႇၼႆႉ တေလႆႈဝႃႈပဵၼ်ပွၵ်ႈၵမ်းႁႅၵ်ႈ ၼႂ်းပၢၼ်ၸွမ်ၸိုင်ႈ သီႇၸိၼ်ႉၽိင်ၼႆၶႃႈဢေႃႈ။ တေလႆႈဝႃႈပဵၼ်လွင်ႈသင်ႇၵူတ်ႇထတ်း ဢၼ်ပဵၼ်ၵူၼ်းၸမ်ၸႂ်ၵေႃႈဝႃႈလႆႈ ႁဵတ်းၸိူင်ႉၼႆၶႃႈၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ ပေႃႈၶွင်တင်းသွင်ၵေႃႉၼႆႉၶႃႈ ၶဝ်ၵေႃႈယၢမ်ႈႁဵတ်းၵၢၼ်ႁူမ်ႈၵၼ်ၼႆၶႃႈဢေႃႈ။ မိူဝ်ႈပူၼ်ႉမႃးၸိူဝ်းၼႆႉၼၼ်ႉၶႃႈၼႃႇ တေလႆႈဝႃႈပဵၼ်ၵူၼ်းတီႈဢၼ်ၸမ်ၸႂ်ၵၼ်ၵေႃႈဝႃႈလႆႈ ႁဵတ်းၸိူင်ႉၼႆဢေႃႈ။ လွင်ႈဢၼ်မီးလွင်ႈသင်ႇၵူတ်ႇထတ်းၼႂ်းပွၵ်ႈၵမ်းၼႆႉတႄႉၵေႃႈ မၢင်ၸိူဝ်းၵေႃႈႁၼ်ထိုင်ဝႃႈ မၼ်းၸၢင်ႈပဵၼ်ႁွႆးၸတ်း ဝူင်ႈၵၢင် ၵူၼ်းယႂ်ႇၵူၼ်းလူင် ၵူၼ်းမီးဢႃႇၼႃႇဢမ်ႇၼၢတ်ႈၶွင်တီႈၼႂ်းၶႄႇ ၵႂႃႇမိူဝ်းၼႃႈၵေႃႈ ၸၢင်ႈပဵၼ်လႆႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇ AFP ဢွၵ်ႇဝႆႉၼႆၶႃႈဢေႃႈ။ ပေႃးဝႃႈလႆႈႁပ်ႉႁူႉလွင်ႈၶိုပ်ႈၼႃႈၸိူင်ႉႁိုဝ်ထႅင်ႈၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇထႅင်ႈၶႃႈၼေႃႈ။ မိူဝ်ႈလဵဝ်တႄႉၵေႃႈ လႆႈႁပ်ႉႁူႉၶၢဝ်ႇငၢဝ်းဝႆႉၸိူင်ႉၼင်ႇၼႆၶႃႈ လႄႈပဵၼ်ၶၢဝ်ႇငၢဝ်းယႂ်ႇဝႆႉယူႇၶႃႈၼႆႉ မိူဝ်ႈလဵဝ်ၼႆႉၶႃႈၼႃႇ။ လၢႆလၢႆၾၢႆႇပိူၼ်ႈၵေႃႈဢွၼ်ၵၼ်ပၵ်းတႃပႂ်ႉတူၺ်းယဝ်ႉ ႁဵတ်းၸိူင်ႉၼႆဢေႃႈ။ ၵွပ်ႈပိူဝ်ႈဝႃႈၶၢဝ်ႇငၢဝ်းလွင်ႈၸိူင်ႉၼႆၵေႃႈ ဢမ်ႇပေႃးၵႆႉလႆႈငိၼ်း ဢမ်ႇပေႃးသူႈလႆႈငိၼ်း ဢၼ်ဝႃႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ မႂ်ႇသုင်ၶႃႈ။